မႂ်ႇသုင်ၶႃႈ မႃးၺႃးၵၼ်ထႅင်ႈယဝ်ႉၶႃႈ။ မိူဝ်ႈၼႆႉၶႃႈၵေႃႈ တေႁဵတ်းတႃႇၵူႇ တူမ်ႈသႂ်ႇထူဝ်ႇလမ်ၼႆၶႃႈၼေႃႈ၊ တူမ်ႈသႂ်ႇၵထိၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵိူဝ်ဝၢၼ်ၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ထူဝ်ႇလမ်ၼႆၶႃႈၼေႃႈ။ ထူဝ်ႇလမ်ဢၼ်ၼႆႉ ႁဝ်းသိုဝ်ႉမႃး ဢၼ်ၶဝ်တူမ်ႈဝႆႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ၼမ်ႉၵထိၼႆၶႃႈၼေႃႈ၊ ပဵၼ်မၢၵ်ႇဢုၼ်ၼႆၶႃႈ။ ယဝ်ႉၵေႃႈ တေမီးၵိူဝ်ၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်တႃႇၵူႇၼႆၶႃႈၼေႃႈ၊ ၸႂ်ႉမဵတ်ႉလဵၵ်ႉၼႆၶႃႈၼေႃႈ။ ယဝ်ႉၵေႃႈ သီၶၢဝ်ၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ၼိူဝ်ႉမၢၵ်ႇဢုၼ်ဢွၼ်ႇၼႆၶႃႈၼေႃႈ၊ ႁဝ်းၵေႃႈ ၶုတ်ႇဝႆႉၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၵေႃႈ တေမႃးလၢင်ႉတႃႇၵူႇႁဝ်းၵွၼ်ႇၼႆၶႃႈၼေႃႈ။ ပေႃးဝႃႈ ႁဝ်းဢမ်ႇလၢင်ႉၼႆ ႁဝ်းဢဝ်ၵႂႃႇတူမ်ႈၵမ်းလဵဝ်ၼႆ မၼ်းတေၼဵဝ် ၼမ်ႉမၼ်းတေၼဵဝ်ႁႅင်းၼႃႇၼႆၶႃႈၼေႃႈ။ ႁဝ်းၵေႃႈ တေလၢင်ႉၼမ်ႉၵမ်းၼိုင်ႈသေ ၸင်ႇၵွႆႈၵႂႃႇတူမ်ႈဢဝ်ၼႆၶႃႈ။ ဢၼ်ၼႆႉၵေႃႈ ႁဝ်းၵေႃႈ တူမ်ႈၼမ်ႉႁႂ်ႈမၼ်းလိူတ်ႇယဝ်ႉ ႁဝ်းၵေႃႈ မႃးသႂ်ႇတႃႇၵူႇ ဢၼ်ႁဝ်းလၢင်ႉဝႆႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈ တေတူမ်ႈတႃႇၵူႇ ႁႂ်ႈမၼ်းပေႃးသုၵ်းၼႆၶႃႈၼေႃႈ။ ပေႃးဝႃႈ တႃႇၵူႇသုၵ်းၼႆၵေႃႈ မဵတ်ႉမၼ်းတေသႂ်သႂ်ဝႆႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ၵမ်းၵမ်းၶူၼ်းပၼ်ၼႆၶႃႈၼေႃႈ။ ပေႃးဝႃႈၶူၼ်း မၼ်းၵႆႉၸပ်းၵူၼ်ႈၼႆၶႃႈၼေႃႈ။ ၸပ်းၵူၼ်ႈယဝ်ႉၵေႃႈ မၼ်းၵေႃႈ တေႁဵတ်းႁႂ်ႈမၼ်းၶႅမ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ တႃႇၵူႇႁဝ်းၵေႃႈ သုၵ်းယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈ တေမႃးတၵ်းသႂ်ႇ ၸႅတ်ႈၼမ်ႉမၼ်းၼႆၶႃႈၼေႃႈ။ ၸႅတ်ႈၼမ်ႉဢၼ်ၼဵဝ်မၼ်းဢွၵ်ႇယဝ်ႉၵေႃႈ ႁဝ်းၵေႃႈ တေၵႂႃႇလၢင်ႉၼမ်ႉၼႆၶႃႈ။ သင်ၸိူဝ်ႉဝႃႈ ၵဵၵ်ႈတႃႇၵူႇၼဵဝ်ၼဵဝ်ၼႆၶႃႈၼေႃႈ ဢမ်ႇလူဝ်ႇလၢင်ႉၼမ်ႉယဝ်ႉၼႆၶႃႈ။ ဢေႃႈၶႃႈ ၼႆၶႃႈၼေႃႈ တႃႇၵူႇဢၼ်ႁဝ်းၸႅတ်ႈၼမ်ႉ ယႅတ်ႈၼမ်ႉမၼ်းဝႆႉၼေႃႈ ႁဝ်းၵေႃႈမႃးလၢင်ႉၼမ်ႉၼႆၶႃႈၼေႃႈ။ ၼႆၶႃႈၼေႃႈ ၼႃႈတႃတႃႇၵူႇႁဝ်းၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ မဵတ်ႉမၼ်းသႂ်သႂ်ၸိူင်ႉၼႆၼႆၶႃႈ။ ၵမ်းၼႆႉ ႁဝ်းၵေႃႈမႃးယႅတ်ႈၼမ်ႉဝႆႉၸိူင်ႉၼႆၶႃႈ။ ယဝ်ႉၵေႃႈ ႁဝ်းၵေႃႈတေမႃးတူမ်ႈထူဝ်ႇလမ်ႁဝ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ သႂ်ႇၼမ်ႉဢိတ်းၼိုင်ႈ ယဝ်ႉၵေႃႈသႂ်ႇထူဝ်ႇလမ်ၶႃႈ တူမ်ႈႁႂ်ႈမၼ်းပေႃးၽူတ်ႉၼႆၶႃႈၼေႃႈ။ ပေႃးဝႃႈၸႂ်ႉထူဝ်ႇလိပ်းၼႆၶႃႈၼေႃႈ ႁဝ်းၵေႃႈတေမႃးၸႄႈၼမ်ႉၵမ်းၼိုင်ႈ ၸင်ႇၵွႆႈတူမ်ႈၼႆၶႃႈၼေႃႈ မၼ်းၵေႃႈတေသုၵ်းငၢႆႈၼႆၶႃႈ။ ဢေႃႈၶႃႈ ႁဝ်းၵေႃႈပိၵ်ႉၽႃဝႆႉၵမ်းၼိုင်ႈၶႃႈ။ ၼႆၶႃႈၼေႃႈ ထူဝ်ႇလိူင်ႁဝ်းၵေႃႈ ၼမ်ႉမၼ်းၵေႃႈၽူတ်ႉယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈတေသႂ်ႇၵထိၼႆၶႃႈၼေႃႈ ၼမ်ႉမၢၵ်ႇဢုၼ်ၶႃႈ။ ယဝ်ႉၵေႃႈ သႂ်ႇၵိူဝ်ၶႃႈ။ ယဝ်ႉၵေႃႈ သႂ်ႇၵိူဝ်ဝၢၼ်ၶႃႈ။ ယဝ်ႉၵေႃႈ ၶူၼ်ႉႁႂ်ႈမၼ်းၶဝ်ႈၵၼ် ယဝ်ႉၵေႃႈ ပႂ်ႉႁႂ်ႈမၼ်းၽူတ်ႉထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၼႆၶႃႈၼေႃႈ ဢၼ်ၼႆႉၵေႃႈ ၽူတ်ႉယဝ်ႉၼႆၵေႃႈ ၵမ်းၼႆႉ ႁဝ်းၵေႃႈတေမႃးသႂ်ႇတႃႇၵူႇ ဢၼ်ႁဝ်းလၢင်ႉဝႆႉၼႆၶႃႈ။ တႃႇၵူႇဢၼ်ႁဝ်းတူမ်ႈၵေႃႈ ဢမ်ႇလူဝ်ႇသႂ်ႇမူတ်းၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇမၢၵ်ႇဢုၼ်ဢွၼ်ႇၶႃႈ။ ယဝ်ႉၵေႃႈ ၶူၼ်ႉႁႂ်ႈမၼ်းၶဝ်ႈၵၼ် ယဝ်ႉၵေႃႈ ပိၵ်ႉၾႆးလႆႈယဝ်ႉၼႆၶႃႈ။ ယဝ်ႉၵေႃႈ တၵ်းသႂ်ႇဝၢၼ်ႇၵိၼ်လႆႈယဝ်ႉၼႆၶႃႈ။ ပေႃးဝႃႈၵဵၵ်ႈၶလိပ်ႉၼႆႉၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ်ဢိတ်းၼိုင်ႈၼႆၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။